မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 14 1 လိူၼ် ပီ 2026 ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈလႄႈ ပေႃႈထႃႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႅၵ်ႇၶႅၼ်ႇၼႄပီႈၼွင်ႉၶဝ်ၵႂႃႇ။ ၶၢဝ်ႇၼႂ်းမိူင်းတႆးၶႃႈ လၢႆလၢႆၶႃႈ ၼႂ်းဝၼ်းမိူဝ်ႈၼႆႉ တႄႇဝႃႈ တေဢမ်ႇမီးၶၢဝ်ႇၼွၵ်ႈမိူင်းၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢွၼ်တၢင်းၵွၼ်ႇၶႃႈၼေႃႈ။ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၼၼ်ႉၼႆၶႃႈၼႃႈ။ ၵမ်းၼႆႉ ဢၼ် SSPP ႁဝ်းၶႃႈ တေလႆႈၶတ်းၸႂ် ပွင်ႇၸႂ်ၵူၺ်းၶႃႈ။ ဢၼ်တေလႆႈၶတ်းၸႂ်ၼၼ်ႉ လူဝ်ႇလႆႈပွင်ႇၸႂ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ပေႃးတိုၵ်ႉၸႂ်ႉဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ သေၼႄသူၸဝ်ႈလႄႈ ၵၢဝ်ႇၼႄသူၸဝ်ႈ ဢမ်ႇပဵၼ်လွင်ႈတႄႉၼႆၼၼ်ႉ မိူဝ်ႈလဵဝ်ၼႆႉ ဢၼ်တီႈပိူၼ်ႈၵႂႃႇၽဵဝ်ႈလႆႈသိမ်းလႆႈၸိူဝ်းၼၼ်ႉ ပိူၼ်ႈဢဝ်သိူဝ်ႈၶူဝ်းလႄႈ တသိၵ်ႈၼမိၵ်ႈသူ မႃးတၢင်ႇၼႄၵူၼ်းတင်းၼမ်ၼၼ်ႉ ၵႃႈသူၶႂ်ႈဢွၵ်ႇမႃးၵႄႈတူဝ်ၶႃႈ၊ ၵႃႈသူၶႂ်ႈဢွၵ်ႇမႃးလၢတ်ႈၶႃႈ ၼႃႈ၊ ၵႃႈသူၶႂ်ႈဢွၵ်ႇမႃးလၢတ်ႈၶႃႈ။ လၢတ်ႈၼမ်ၵေႃႈ ပိူၼ်ႈဢၢမ်းၼမ်ႉငိူဝ်ႈသူၸဝ်ႈၼမ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ လၢတ်ႈၼမ်ၵေႃႈ ပိူၼ်ႈဢၢမ်းၼမ်ႉငိူဝ်ႈသူၸဝ်ႈၼမ်ၵူၺ်းၶႃႈ။ တႃႇဢၼ်သူၸဝ်ႈလူဝ်ႇလႆႈႁဵတ်း ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈပွင်ႇၸႂ်ႁေ တီႈလႂ်လီၸုၵ်း တီႈလႂ်ဢမ်ႇလီၸုၵ်း၊ တီႈလႂ်ႁဝ်းလီၼင်ႈ တီႈလႂ်ႁဝ်းဢမ်ႇလီၼင်ႈ။ ဢၼ်ၼႆႉၵူၺ်းၶႃႈ မိူဝ်ႈလဵဝ် ဢၼ်သူၸဝ်ႈလူဝ်ႇလႆႈႁဵတ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉ သူၸဝ်ႈႁဵတ်းၵႂႃႇ ဢၼ်ဝႃႈၼၼ်ႉ မၼ်းပႆႇထိုင်တီႈထိုင်တၢင်းမၼ်း၊ တိုၵ်ႉႁဵတ်းလွၵ်ႇတူဝ်ၸဝ်ႈၵဝ်ႇယူႇ ဝႃႈပိူၼ်ႈ ဢၼ်ပိူၼ်ႈၵႂႃႇၺွပ်းလႆႈ ယႃႈမဝ်းၵမ်လႄႈ ႁူင်းၵျႃးၽႅၼ်ႉၸိူဝ်းၼၼ်ႉ ဢမ်ႇၵဵဝ်ႇၶွင်ႈသင် တင်းၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢၼ်ဝႃႈၼၼ်ႉ သူၸဝ်ႈၶိုၼ်းလႅၼ်ၼႂ်းမုၵ်ႉၸုမ်းသူၸဝ်ႈၵဝ်ႇဝႆႉ။ သူၸဝ်ႈၶိုၼ်းလႅၼ်ၶိုၼ်း ၼႂ်းမုၵ်ႉၸုမ်း SSPP သူၸဝ်ႈၶိုၼ်းၵူၺ်း။ ၵူၺ်းၵႃႈ သူတေလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ပတ်းပိုၼ်ႉၼၼ်ႉ ဢမ်ႇလႆႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မိူင်းၵၢၼ်သိုၵ်း မိူဝ်ႈလဵဝ်ၼႆႉ ပဵၼ်ၵၢၼ်ပႃႇ ပဵၼ်လၵ်ႉသၼႃႇ ပိူၼ်ႈဝႃႈ ဢဝ်လွၵ်းလၢႆးပၢႆးပိင်ႇၺႃႇ တိုၵ်းဢဝ်လႄႈ ယဝ်ႉၵေႃႈ တေဢမ်ႇၸႂ်ႉပၢႆမၢၵ်ႇၵွင်ႈ တေဢမ်ႇၸႂ်ႉလွၵ်းလၢႆးႁူႉၶၢႆႉ ဢဝ်မၢၵ်ႇၵွင်ႈတိုၵ်းဢဝ် ဢၼ်ဝႃႈၼၼ်ႉ ဢၼ်ပိူၼ်ႈဢွၼ်ၵၼ်ႁဵတ်း ဢၼ်ပိူၼ်ႈဢွၼ်ၵၼ်ၶတ်းၸႂ်ယူႇ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၸႂ်ႉဢႃႇၼႃႇမိူဝ်ႈၵဝ်ႇၶႃႈ။ ပိူၼ်ႈၸႂ်ႉလွၵ်းလၢႆးပၢႆးပိင်ႇၺႃႇလႄႈ ၵမ်တႅမ်ႈႁေ ပိူၼ်ႈဢဝ် ပိူၼ်ႈတေတိုၵ်းဢဝ်ၼိူဝ်ၽိူၼ် ဢၼ်ဝႃႈၼၼ်ႉၶႃႈ။ ၵူၺ်းၵႃႈ SSPP ႁဝ်းၶႃႈ ပႆႇပွင်ႇၸႂ်လွင်ႈတိုၵ်းဢဝ်ၼိူဝ်ၽိူၼ်။ ၼိူဝ်ၽိူၼ် SSPP ၼၼ်ႉ တေလႆႈမီးၵွၵ်းမွၵ်ႇဝႆႉၶႃႈ။ ဢၼ် SSPP ႁဝ်းၶႃႈ ယၢမ်ႈႁၢင်ႈႁႅၼ်းဝႆႉတႃႇသေႇၼၼ်ႉ ဢမ်ႇဝႃႈသိုၵ်းလွႆ ဢမ်ႇဝႃႈသိုၵ်းၵူဝ်းၵၢင်ႉ ဢမ်ႇဝႃႈသိုၵ်းဝႃႉ UWSA ဢမ်ႇဝႃႈသိုၵ်းမၢၼ်ႈ SSPP ႁဝ်းၶႃႈ ဢၼ်ၽွမ်ႉတႃႇတေတူဝ်ႈတၼ်းလႄႈ ႁႅၼ်းဝႆႉတႃႇသေႇၼၼ်ႉ ပၢၼ်ႉမွၵ်ႇလႄႈ ၵွၵ်းမွၵ်ႇၼၼ်ႉၵူၺ်း။ ၵူၺ်းၵႃႈ ဢၼ်ၶိုၼ်းၵႂႃႇ ဢၼ်တေလႆႈႁႅၼ်းပၢၼ်ႉၵွၵ်းမွၵ်ႇဝႆႉ ပၼ်ပုၼ်ႈတႃႇၼႂ်းမုၵ်ႉၸုမ်းသူ ၵႂႃႇၵၼ်ႇတေႃးပိူၼ်ႈယဝ်ႉ။ ၵမ်းၼႆႉ သူသမ်ႉၶိုၼ်းမႃးၸႂ်ႉဢႃႇၼႃႇၼၼ်ႉႁေ ၵႂႃႇမႃးပိၵ်ႉဢိုတ်းသူပ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ၊ ၵႂႃႇမႃးပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ၊ ၵႂႃႇမႃးလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇတိၵ်းတိၵ်းတႄႉ မၼ်းပဵၼ်လႆႈယဝ်ႉၶႃႈ ယဝ်ႉၸဝ်ႈၶဝ်။ ၵဝ်ၶႃႈတႄႉ ပဵၼ်ၵူၼ်းမိူင်း ၽၵ်းၵႃႈၵူၼ်းမိူင်းယူဝ်းယူဝ်းၶႃႈ ၼႃႈ၊ ၵဝ်ၶႃႈတႄႉ ပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းဝႆႉၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၸႂ်ၶူဝ်းလၢႆး၊ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၶူဝ်းၶဵဝ် ဢမ်ႇၸႂ်ႈ။ ၵူၺ်းၵႃႈ လင်ႁိူၼ်းၵဝ်ၶႃႈၼၼ်ႉ မၼ်းပၵ်းတီႈလႂ်လႃႇၼႆ မၼ်းပၵ်းၼႂ်းၼႃႈတီႈၶူဝ်းၶဵဝ်ၶႃႈ မိူဝ်ႈၵူႈပွၵ်ႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပဵၼ်ၼႂ်းၼႃႈတီႈၵူဝ်းၵၢင်ႉလႄႈ ၸုမ်းဝႃႉ ၸုမ်းမၢၼ်ႈ ၸုမ်းမၢၼ်ႈၶဝ် ၵႂႃႇယဝ်ႉၶႃႈ။ ပွတ်းၼၼ်ႉ ၶႂ်ႈထၢမ်ဝႃႈ SSPP ႁဝ်းၶႃႈ မီးယူႇႁႃႉၼႆ မီးဢေႃႈ ၸိုဝ်ႈသဵင်မၼ်း။ ၵူၺ်းၵႃႈ ဢမ်ႇႁတ်းသႂ်ႇၶူဝ်းသိုၵ်း ဢမ်ႇႁတ်းပႃးၵွင်ႈၶႃႈ ၼႃႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တီႈၼိုင်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉၼႆ မၼ်းပဵၼ်ဝဵင်းလူင် ဢၼ်ၵိုၵ်းပိုၼ်းမိူင်းတႆးႁဝ်းၶႃႈၶႃႈ ဝဵင်းၼိုင်ႈ။ ၵူၺ်းၵႃႈ ႁဵတ်းသင်လႄႈ ဝဵင်းဢၼ်ၵိုၵ်းပိုၼ်းလူင်မိူင်းတႆးႁဝ်းၶႃႈၼႆႉ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇႁတ်းၶဝ်ႈယူႇ၊ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇၵမ်လႆႈ။ ပၢႆးမၢၵ်ႈမီးဢၼ်ၼႆႉ မၼ်းပဵၼ်ၽၵ်းတူလူင် ၵၢၼ်ၵႃႉၶၢႆလူင်မိူင်းတႆးႁဝ်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ပဵၼ်ၼႃႈတီႈၸုမ်း SSPP ႁဝ်းၶႃႈ မိူဝ်ႈၵူႈပွၵ်ႈၼၼ်ႉ ႁဵတ်းသင်သူၸဝ်ႈ ယၢမ်ႈထိုင်ယဝ်ႉ လႆႈထွႆပၼ်ပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူလႆႈထွႆပၼ်ပိူၼ်ႈၼႆႉ မိူဝ်ႈဢွၼ်တၢင်းတႄႉ လၢတ်ႈဝႃႈ RCSS ၼၼ်ႉ တေဢမ်ႇလႆႈယူႇမိူင်းတႆးပွတ်းႁွင်ႇ RCSS ထွႆလူင်းမႃးမူတ်း ပဵၼ်ၼႃႈတီႈ SSPP ၵုမ်းၵမ်တင်းမူတ်းဢႃႈ။ တီႈတႄႉတႄႉၼၼ်ႉ ၼႂ်းဝဵင်းလူင်လႃႈသဵဝ်ႈၼႆႉ လီလႆႈမီးဝႆႉသီႇၸုမ်းၶႃႈ ပေႃးတေဝႅင်ႇၵၼ်တႄႉတႄႉၶႃႈၼႃႈ။ မီးဝႆႉသီႇၸုမ်းၼႆႉ ၸိူင်ႉႁိုဝ်ၶႃႈၼႆ ၵမ်းၼႆႉ မၢၼ်ႈ ဝႃႉ ၵူဝ်းၵၢင်ႉ SSPP ၵမ်းၼႆႉတႄႉ မၼ်းသမ်ႉတတ်းဢွၵ်ႇပႅတ်ႈ ဢၼ်ပဵၼ် SSPP ၶႃႈၼႆႉ တတ်းဢွၵ်ႇပႅတ်ႈၶႃႈၼႃႈ။ ၵမ်းၼႆႉ ၵိုတ်းပိူၼ်ႈသၢမ်ၸုမ်းၵူၺ်း။ ဢၼ်သၢမ်ၸုမ်းၼႆႉ ပဵၼ်ၵူၼ်းၸၢဝ်းၶိူဝ်းပိူၼ်ႈလၢႆလၢႆၶႃႈ၊ ဢမ်ႇၸႂ်ႈၵူၼ်းၵိုၵ်းပိုၼ်းႁဝ်းၶႃႈၵေႃႉ။ ၵူၼ်းၵိုၵ်းပိုၼ်းႁဝ်းၶႃႈ ဢမ်ႇမီးၵေႃႉ။ ၵူၼ်းၵိုၵ်းပိုၼ်း ဢၼ်ဝႃႈ ဝႃႉၼႆႉ တေလႆႈယူႇၽင်ႇဢွၵ်ႇၶူင်း၊ သိုၵ်းၵူဝ်းၵၢင်ႉ တေလႆႈယူႇတိတ်းၸပ်း လႅၼ်လိၼ်မိူင်းၶႄႇ။ မၢၼ်ႈၼႆႉ မၼ်းလႄႇပေႃးၸွတ်ႇသဵင်ႈၵူႈတီႈ။ ဢၼ်မၼ်းဢမ်ႇၵူဝ်တႆးႁဝ်းၼႆႉ ၵွပ်ႈသင်၊ မၼ်းဢုပ်ႇလႆႈၵူႈၸုမ်း မၼ်းသင်ႇလႆႈၵူႈၸုမ်း။ မၼ်းၶႂ်ႈႁႂ်ႈတႆးႁဝ်းၼၼ်ႉ ဢမ်ႇၽွမ်ႉၵၼ်လႆႈႁေ မၼ်းၶိုၼ်းမႃးသင်ႇတႆးႁဝ်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ၵၢၼ်မိူင်းၵၢၼ်သိုၵ်းၼႆႉ သူၸဝ်ႈလီပွင်ႇၸႂ်ၵၼ်ၼႆၶႃႈဢေႃႈ။ လီလႆႈပွင်ႇၸႂ်ၵၼ်ၼႆၶႃႈ။ ဢမ်ႇၸႂ်ႈဝႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼၼ်ႉၼႃႇ ၶဝ်ဢဝ်ၶၢဝ်ႇတီႈလႂ်မႃးလၢတ်ႈ ၸႂ်ႈလွင်ႈတႄႉလွင်ႈဢၼ်ၼၼ်ႉၼႆႉ။ သူၸဝ်ႈၶိုၼ်းဝူၼ်ႉတူၺ်း ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ဢၼ်လွင်ႈတႄႉသူၸဝ်ႈလၢတ်ႈယူႇၼၼ်ႉ မီးသင်ၶႃႈ။ လွင်ႈပိူၼ်ႈႁႅမ်တႆး လွင်ႈပိူၼ်ႈမိပ်ႇငႅၼ်းတႆး လွင်ႈပိူၼ်ႈတဵၵ်းတဵင်တႆး ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ SSPP ၶၢဝ်ႇ SSPP ဢိၼ်ႇၾူဝ်ႇၶႃႈ ၸွင်ႇယၢမ်ႈတႅမ်ႈတၢင်ႇၶႃႈ။ ဢမ်ႇၶႃႈၼႃႇ ဢမ်ႇ။ ၵွပ်ႈပိူဝ်ႈၼၼ်လႄႈ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉ ပေႃးပိူၼ်ႈႁႅမ်တႆးတၢႆ ဢမ်ႇႁတ်းတၢင်ႇ၊ ပေႃးပိူၼ်ႈလူလၢႆတႆး ဢမ်ႇႁတ်းတႅမ်ႈ၊ ပေႃးပိူၼ်ႈၵႂႃႇလူလၢႆတၢင်ႇၸၢဝ်းၶိူဝ်း ၸိူင်ႉၼၼ်ၸိူင်ႉၼႆ ၼႅတ်ႈၼႅၼ်ႈမႃးတႅမ်ႈတၢင်ႇၼႆ ၶႃႈႁဝ်းပေႉငိၼ်းဢၢႆၶႃႈ။ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၶႃႈၼၼ်ႉ ၽူႈတႅမ်ႈၶၢဝ်ႇလႄႈ ၽူႈသူင်ႇၶၢဝ်ႇၼၼ်ႉ ပဵၼ်ၵေႃႉလႂ်ၶႃႈ။ ပေႉလီဢၢမ်းတၢင်းႁတ်းႁၢၼ်သူၸဝ်ႈ။ ပေႃးပိူၼ်ႈႁႅမ်တႆးတၢႆၼႆ ယဵၼ်သီႇသီႇၶႃႈ။ တူၺ်းၶႃႈလႄႈ သၢမ်ၵေႃႉတီႈၼမ်ႉလၼ်ႈ ဢၼ်ယွပ်းၽွမ်ႉၸုမ်းၵျႃႉၽႅၼ်ႉၼၼ်ႉ ငဵပ်ႈသဵပ်းႁၢႆသွႆ မႃးထႅင်ႈတီႈၸႄႈဝဵင်းသီႇပေႃႉ။ ဢၼ်ၼႆႉၵေႃႈ မႃးပေႇၵူၼ်ႈပႅတ်ႈဝႃႈ ဢမ်ႇပႃးႁဝ်း ဢမ်ႇပႃးတႆး ပဵၼ်ၼႃႈတီႈၸုမ်း ပဵၼ်တီႈႁဵတ်းၶွင်ၸုမ်းၵျႃႉၽႅၼ်ႉ။ ဢၼ်ၼႆႉ လွင်ႈဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆႉၵေႃႈ မၼ်းပေႃးမီးယဝ်ႉၼႃႇ။ ဝႃႉ UWSA ၵေႃႈ သႂ်ႇသိူဝ်ႈၶူဝ်းသိုၵ်း SSPP ၵႂႃႇဢဝ်ႁူမ်ႇလူမ်ႈလူး ၼႂ်းဝၼ်းမိူဝ်ႈၼႆႉ။ ဢၼ်ပိူၼ်ႈၵႂႃႇယွပ်းလႆႈသိူဝ်ႈၶူဝ်းသိုၵ်း SSPP ၼၼ်ႉ ပဵၼ်တႆးသႂ်ႇၵႂႃႇႁႃႉၼႆ တမ်ႈပႆႇမီးၽႂ်ယွမ်း တမ်ႈမီးၽႂ်ႁူႉလႆႈၵွၼ်ႇၶႃႈၼႃႇ၊ တမ်ႈမီးၽႂ်ႁူႉလႆႈၵွၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႂ်းၸုမ်း SSPP ၵူၼ်းလူင်ၸၼ်ႉပၢၼ်ၼိူဝ် လွၵ်ႇလုၵ်ႈၼွင်ႉတပႄးလၢႆလၢႆၶႃႈ။ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ၵႂႃႇၼၼ်ႉ မီးလၢႆၸုမ်းလႃႇၼႆ ႁဝ်းဢမ်ႇႁူႉလႆႈ ၼႂ်းမိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢဝ်ၸိုဝ်ႈသဵင်ဢွၵ်ႇၼႆ ၵမ်းၼႆႉ ပရသိၵ်ႈၼမိၵ်ႈၶဝ်ၼၼ်ႉ သမ်ႉပဵၼ်ၸိုဝ်ႈတႆး ၸုမ်းသိုၵ်းတႆး SSPP ႁဝ်းၶႃႈ။ ဢၼ်ၼႆႉ ၸိုဝ်ႈသဵင်တႆးႁဝ်းၶႃႈၼႆႉ ၸုမ်းၼႆႉၼႆႉ ဢၼ်ၵေႃႉသႂ်ႇမၼ်းတႄႉ ၸႂ်ႈတႆးႁႃႉ ဢမ်ႇၸႂ်ႈတႆးၼႆ ႁဝ်းၶႃႈဢမ်ႇႁူႉၶႃႈ၊ ႁဝ်းၶႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈလၢတ်ႈၼႆႉ ႁဝ်းဝႃႈ SSPP ႁဝ်းႁၼ်သိူဝ်ႈၶူဝ်း SSPP ၵူၺ်းၵႃႈ ၵူၼ်းသႂ်ႇမၼ်း ဢမ်ႇၸႂ်ႈတႆးလႄႈ ဢမ်ႇၸႂ်ႈၵူၼ်းသိုၵ်း SSPP ၵေႃႈ တေပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ SSPP တေမႃးၼႄးၵူၼ်းမိူင်းဝႃႈ သႄႉၼႄးၶဝ်ၼၼ်ႉ တေဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢႃႇၼႃႇၶူဝ်းသိုၵ်းသူၼၼ်ႉ သူသမ်ႉပႆႇႁႄႉထိင်းသိမ်းဢမ်ႇလႆႈ ပၼ်ပိူၼ်ႈသႂ်ႇၵႂႃႇႁဵတ်းလွင်ႈႁုၵ်ႉႁၢႆႉ ႁဵတ်းလွင်ႈၽိတ်းပၵ်းပိူင် ႁဵတ်းလွင်ႈဢၼ်ပိူၼ်ႈဢမ်ႇၵျိူၵ်ႈၼႃႇလူဝ်ႇၸိူဝ်းၼႆႉ ပိူၼ်ႈၵႂႃႇယွပ်းလႆႈဢႃႈ။ ပေႃးဝႃႈပိူၼ်ႈယွပ်းလႆႈဢႃႈ ၵမ်းၼႆႉ ႁဝ်းၶိုၼ်းမႃးတၢင်ႇၶၢဝ်ႇ ဢွၵ်ႇၶၢဝ်ႇၵႂႃႇၸိူင်ႉၼၼ် သမ်ႉၽိတ်းၸႂ်ဢႃႈ။ ၶႃႈၵေႃႈ လီဢၢမ်းတၢင်းလႅတ်း SSPP တႄႉၶႃႈၼႃႇ။ တေဝႃႈ မီးၵူၼ်းလႅတ်းၵေႃႈ ၼႂ်းၼၼ်ႉ ၵႂၢမ်းမၢၼ်ႈၼႆႉ လႅဝ်လႅတ်း ၶႂ်ႈဝႃႈၵူႈၵေႃႉၶႃႈၼႃႇ၊ ၵူၼ်းဢၼ်ဢွၼ်ႁူဝ်ထူဝ်းၼႃႈ ၼႂ်းၸုမ်း SSPP ၶႃႈၼၼ်ႉ။ ၵူၺ်းၵႃႈ တၢင်းႁဵတ်းသမ်ႉ ၵႂႃႇၸင်းၽၢႆႇမၢၼ်ႈၵမ်ႈပႃႈၼမ်၊ ဢၼ်ႁဵတ်းပၼ်တႃႇၵူၼ်းမိူင်းတႆးၼၼ်ႉ ဢမ်ႇပႆႇမီးတီႈလႂ်ၶႃႈ။ ဢၼ်ၼႆႉၶႃႈၼႃႇ ၸွမ်းၼင်ႇပိူင်ပဵၼ် ဢၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉၼႆ ၼႂ်းမိူင်းတႆးႁဝ်းၶႃႈၼႆႉ ႁႂ်ႈသိုၵ်းတႆးႁဝ်းၶႃႈ ၸွတ်ႇတူဝ်ႈၵူႈတီႈၼႆႉ ၵမ်းၼႆႉပႆ ဢၼ်ပဵၼ်ၸုမ်း လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ပဵၼ်ၸဵတ်းၸုမ်းၼႃႇ ႁမ်ႉပႆပႃးတႆးႁဝ်းၶႃႈ ၶိုၼ်းၵႂႃႇမၢင်ႇၶိုၼ်းတႆးႁဝ်းၶႃႈ။ ဢၼ်ၼႆႉ ပိူၼ်ႈတေၼပ်ႉယမ်သူၸဝ်ႈႁႃႉ၊ ပိူၼ်ႈႁၵ်းႁူဝ်သူ ၸွမ်ထွင်းၵူၼ်ပိူၼ်ႈလႅၼ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပိူၼ်ႈႁၵ်းႁူဝ်သူ မႃးသႂ်ႇဝႆႉၼႂ်းထွင်းၵူၼ်ပိတ်းပိူၼ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈပႆႇႁူႉတီႈပွင်ႇမၼ်းၵေႃႈ ၵွပ်ႈသင် မိူဝ်ႈပိူၼ်ႈပႆႇလႆႈၼႃႈတီႈ ပိူၼ်ႈဢီးလူႁဝ်း ပိူၼ်ႈႁၵ်ႉႁဝ်း ပိူၼ်ႈဢၼ်ၸွႆႈထႅမ်ႁဝ်းၵူႈလွင်ႈ။ ၵမ်းၼႆႉ ဢၼ်ပိူၼ်ႈၸွႆႈထႅမ်ႁဝ်းၼၼ်ႉ တွင်းပိူၼ်ႈၸွႆႈထႅမ်လၢႆလၢႆ ဢမ်ႇၶႃႈ။ ၵမ်းၼႆႉ ဢၼ်ပိူၼ်ႈၸွႆႈထႅမ်ႁဝ်းမႃးၼၼ်ႉ ၵမ်းၼႆႉ တွင်ႈတပ်ႉသိုၵ်း ဢၼ်တီႈငိူဝ်ႈငႃႈၼၼ်ႉၼႃႇ ႁမ်ႉတေႁဵတ်းတႅၼ်းၵူၺ်းၶႃႈ ဢမ်ႇၶႃႈ။ ၶမ်ႈၶိုၼ်းမႃး မိပ်ႇငႅၼ်းၵဵပ်းသိုၵ်းလုၵ်ႈဢွၼ်ႇ ႁႂ်ႈဢဝ်ၵႂႃႇသၢင်ႈၼီႈပၼ်ပိူၼ်ႈ။ ဢၼ်ၼႆႉ မၼ်းပူၼ်ႉၵႂႃႇယဝ်ႉၵေႃႈ ၵဝ်ၶႃႈတိုၼ်းလိုမ်းလႆႈၶႃႈ။ လုၵ်ႈဢွၼ်ႇႁွင်ႉႁႆႈ ၼမ်ႉတႃလႆပဵၼ် လႆလိၼ် မၼ်းၸဵပ်းၸႂ်ထိုင်ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၸႂ်မိူၵ်ႈ ၸႂ်သတ်း ၸႂ်ၵူၼ်းမီးသီႇဢိတ်းၶႃႈ။ လုၵ်ႈဢွၼ်ႇမွၵ်ႈၼၼ်ႉ ဢမ်ႇဝႃႈလုၵ်ႈဢွၼ်ႇမွၵ်ႈၼၼ်ႉၼႃႇ လုၵ်ႈဢွၼ်ႇႁဝ်းၵေႃႈ ယႂ်ႇႁဝ်းတင်းၼွင်တႃႉ။ ၵူၺ်းၵႃႈ ဢၼ်ဢဝ်လုၵ်ႈပိူၼ်ႈၵႂႃႇၼၼ်ႉ ႁူဝ်ဢူၵ်းပဵၼ်ၵေႃႉ ပဵၼ်ပေႃႈပဵၼ်မႄႈမၼ်းလူး၊ လုၵ်ႈဢွၼ်ႇဢၼ်ႁွင်ႉႁႆႈယူႇၼၼ်ႉလူး။ ၵဝ်ၶႃႈၸဵပ်းၸႂ်ၼႃႇ လွင်ႈၼႆႉ။ ထိုင်မႃးပၢၼ်ၼႆႉ သူၸဝ်ႈသမ်ႉ ပႆႇႁူႉတီႈပွင်ႇဝႃႈ တေႁဵတ်းၵၢၼ်မိူင်းႁႃႉ၊ တေႁဵတ်းသိုၵ်းၵိၼ်ၸၢင်ႈႁႃႉ၊ တေႁဵတ်းသိုၵ်းပႂ်ႉဢဝ်ၵူၼ်းမိူင်းတၢႆႁႃႉၼႆ ဢွၵ်ႇမႃးယွမ်းႁပ်ႉႁေလွင်ႈၼိုင်ႈၶႃႈလူး။ ၵၢၼ်ၸိူဝ်ႉၸၢတ်ႈၼၼ်ႉ တတ်းဢွၵ်ႇပႅတ်ႈၶႃႈ။ သူၸဝ်ႈဢမ်ႇႁဵတ်း၊ သူၸဝ်ႈဢမ်ႇႁူႉၸၵ်း ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉၸၵ်းၶႃႈ။ ဢၼ်သူၸဝ်ႈႁဵတ်းလႆႈယူႇ ၼႂ်းဝၼ်းမိူဝ်ႈၼႆႉ ၼိုင်ႈ ၽႂ်သႄႉၸုမ်းသူ ႁႅမ်တၢႆပႅတ်ႈ၊ သွင် ၽႂ်ဝႃႈၵၢဝ်ႇၼႄသူ ဢဝ်မတ်ႉၸွၵ်း ပေႃႉထုပ်ႉပႅတ်ႈ၊ သၢမ် ပေႃးဝႃႈပီႈၼွင်ႉၸိူဝ်ႉၶိူဝ်းမၼ်းတိုၵ်ႉယူႇ လႄႈႁူႉၸၵ်း မတ်ႉပႅတ်ႈတင်းၸိူဝ်ႉတင်းၶိူဝ်း။ ဢၼ်ၼႆႉတႄႉ ၶႃႈႁၼ်လႆႈတႄႉတႃၶႃႈ။ ဢၼ်ၼႆႉၵေႃႈ ၶႃႈလႆႈႁၼ်တႄႉတႃ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်တႆးၼႆႉ ႁဵတ်းမိူၵ်ႈတႃႇသေႇၶႃႈ။ ပူႇၵၢင်ႉပူႇႁဵင်တႆး ပေႃးဢမ်ႇပဵၼ်ၸႂ်သူၵေႃႈ ဢဝ်ယၢင်ႈၾႆး ဢဝ်ဝုမ်းၾႆးမႃးၼၼ်ႉ မၼ်းပဵၼ်မႃးပၢၼ်သိုပ်ႇပၢၼ်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ လႄႈ ဢၼ်တေႃႉယႃႈမႃးဝႆႉၸွမ်းၶႅပ်ႈလႅၼ်လိၼ်ထႆး ၼႂ်းဝၼ်းမိူဝ်ႈၼႆႉ ၵွႆမူတ်းမူတ်းၶႃႈ။ တႃႇတေလွတ်ႈပူၼ်ႉဢွၵ်ႇမႃးလႆႈၼၼ်ႉ ယၢပ်ႇၶႃႈၼႃႇ ယၢပ်ႇၶႃႈ။ ၵွပ်ႈပိူဝ်ႈသင်လႄႈၼၼ်ႉ ၶႃႈႁဝ်းလၢတ်ႈၸိူင်ႉၼႆလႃႇၼႆ မိူဝ်ႈၼႂ်းဝၼ်းထီႉ 12 1 လိူၼ် ပီ 2026 ၼၼ်ႉ တီႈၸႄႈတွၼ်ႈၵဵင်းမႂ်ႇ ၸႄႈဝဵင်း ဢမ်ႇၽိူဝ်းဝဵင်းႁႅင်ၼၼ်ႉ ၽၢႆႇၸဝ်ႈၼႃႈတီႈထႆးၶဝ် လႆႈၵႂႃႇႁူပ်ႉၺႃးၵူၼ်းတေႃႉယႃႈမဝ်းၵမ် ၶဝ်ႈမႃးၼႂ်းၾင်ႇထႆးၼႆသေ ၵမ်းလိုၼ်းသုတ်းမႃး လႆႈပဵၼ်ပၢင်တိုၵ်းၵၼ်ဢိတ်းဢွတ်းသေ လႆႈမီးၵူၼ်းၵႃႉယႃႈၼၼ်ႉ လႆႈငႅၼ်ႉၸွၼ်ႈၶဝ်ၵႂႃႇသၢမ်တူဝ်ၶႃႈ။ လႄႈ လႆႈယႃႈမႃႉၵႂႃႇ 4 လၢၼ်ႉပၢႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵႃႈသူၶႂ်ႈႁဵတ်းၶႃႈ ပွတ်းတၢင်းၼႆႉၼႆ မၼ်းတေၶဝ်ႈမႃးတၢင်းပုင်ႇပႃႇၶႅမ် ၼႃးၵွင်းမူး ၼႃႈတီႈဝႃႉၵုမ်းၵမ်ၶႃႈၼႃႇ ၼႃႈတီႈဝႃႉၵုမ်းၵမ်။ ယဝ်ႉၵေႃႈ ၼႃႈတီႈဝႃႉၵုမ်းၵမ်ၼႆႉ တင်းသိုၵ်းမၢၼ်ႈၼၼ်ႉ ယူႇႁူမ်ႈၵၼ်ၶႃႈ။ ဝႃႉလႄႈမၢၼ်ႈၼၼ်ႉ ဝႃႉယူႇၽင်ႇၼၼ်ႉ မၢၼ်ႈယူႇၽင်ႇၼႆႉ ႁဵတ်းၸိူင်ႉၼၼ်ၵူၺ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပွင်ႇသင်ၶႃႈ။ ပေႃးဝႃႈၵူၼ်းမိူင်းလၢတ်ႈ သမ်ႉဝႃႈၵူၼ်းမိူင်းၽိတ်း တူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ မီးဝၼ်းလႂ်ၶႃႈ ဢၼ်တီႈၽၢႆႇၸဝ်ႈၼႃႈတီႈၽၢႆႇထႆးၶဝ် ဢမ်ႇၺွပ်းလႆႈယႃႈမႃႉၼႆႉ မီးႁဵတ်းဝၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပႆႇႁၼ်ၺွပ်းလႆႈၼႆႉၼႆ တေမီးတၢင်းမႄႈႁွင်ႈသွၼ် တၢင်းမႄႈႁွင်ႈသွၼ်ၼႆႉ ပဵၼ်ၼႃႈတီႈ RCSS မၼ်းတေတိတ်းၸပ်းႁူဝ်မိူင်းမူတ်း တေၶဝ်ႈယၢပ်ႇ ပွတ်းၼႆႉမီးၶႃႈၼႃႇ။ ၼႂ်းၸႄႈဝဵင်းဝဵင်းႁႅင်ၼႆႉၵေႃႈ တေမီး RCSS ယူႇဝႆႉထႅင်ႈၽင်ႇၼိုင်ႈ၊ ၽင်ႇၼိုင်ႈသမ်ႉ ပဵၼ်ၼႃႈတီႈဝႃႉၶဝ်ၵုမ်းၵမ်ဝႆႉ ၸိူင်ႉၼၼ်ၶႃႈ။ ဢၼ်တီႈၶဝ်ႈမႃးၼႆႉ ပဵၼ်ၼႃႈတီႈဝႃႉၶဝ်ၵုမ်းၵမ်ဝႆႉဢေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈသႄႉသူၶႃႈၼႃႇ၊ ဢမ်ႇၸႂ်ႈၵဝ်ၶႃႈသႄႉသူၸဝ်ႈ၊ မၼ်းပဵၼ်လွင်ႈတႄႉလၢႆလၢႆၶႃႈ။ မၼ်းပဵၼ်လွင်ႈတႄႉၶႃႈ။ ပေႃးႁဝ်းၶႃႈမႃးၶိုၼ်းထတ်းတူၺ်း ပေႃးၼႆၸိုင် ဢၼ်မီးငဝ်ႈၸိုင်ႈ လႄႈ ဢၼ်မီးတပ်ႉသိုၵ်း ဢၼ်ၸိုဝ်ႈလိုဝ်းလင် လႄႈ ယႂ်ႇၵိုၵ်းပိုၼ်းသေပိူၼ်ႈၼႆႉ ၼႂ်းၼႃႈတီႈမိူင်းတႆးပွတ်းႁွင်ႇႁဝ်းၶႃႈၼႆႉ တေမီးၸုမ်းၶူဝ်းၶဵဝ် SSPP ၶႃႈ၊ တေမီးၸုမ်းၶူဝ်းၶဵဝ် SSPP ၶႃႈၼႃႇ။ ၵွပ်ႈပိူဝ်ႈသင်လႄႈ မီးဢသၢၵ်ႈသိုၵ်းယႂ်ႇသေပိူၼ်ႈ၊ ၵူၺ်းၵႃႈ တၢင်းလႅတ်းသႅဝ်းၼၼ်ႉ ဢေႇသေပိူၼ်ႈ လႄႈ ၼႂ်းၼႃႈတီႈတူဝ်ၸဝ်ႈၵဝ်ႇၵုမ်းၵမ်ၼၼ်ႉ လွင်ႈတူၵ်းတႅမ်ႇၼၼ်ႉ တူၵ်းတႅမ်ႇသေၵူႈၼႃႈတီႈ မိူၼ်ၸိူင်ႉၼင်ႇ ၼႃႈတီႈ ပလွင် TNLA ၼႃႈတီႈသိုၵ်းၵူဝ်းၵၢင်ႉ MNDAA ၼႃႈတီႈဝႃႉ UWSA ၸႃႉၵႂႃႇၸိူဝ်းၼႆႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ယူႇၼႆႉၼႆ ႁဝ်းမႃးတူၺ်းၶၢဝ်းတၢင်း 60 ပီ 70 ပီပၢႆၼႆႉ လႆႈဝႃႈ ၼႂ်းၼႃႈတီႈ SSPP ၵုမ်းၵမ်ၼႆႉ တူၵ်းတႅမ်ႇသေပိူၼ်ႈမူတ်းမူတ်း ယၢမ်ႈမႄးသေပိူၼ်ႈမူတ်းမူတ်း။ ပေႃးႁဝ်းၶႃႈၶိုၼ်းမႃးတူၺ်း ၼႂ်းၼႃႈတီႈဢၼ်ထီႉသွင် တေပဵၼ်ၼႃႈတီႈဝႃႉၵုမ်းၵမ် ဢၼ်ၼႆႉပဵၼ် ၶၢဝ်းတၢင်း 30 ပီပၢႆၵူၺ်း။ ႁဵတ်းသင်လႄႈ ၼႂ်းၼႃႈတီႈဢုပ်ႉပိူင်ႇၶဝ်ၼၼ်ႉ ၶိုၼ်ႈယႂ်ႇႁိူဝ်ႈႁိူင်း ၵူၼ်းမိူင်းဢမ်ႇႁတ်းထဵင် ၵူၺ်းၵႃႈလုၵ်ႈဢွၼ်ႇၵဵပ်းႁဵတ်းသိုၵ်း ၸႃႉၵႂႃႇၸိူဝ်းၼႆႉ လွင်ႈပၢႆးမၢၵ်ႈမီးပိူၼ်ႈၶိုၼ်ႈယႂ်ႇ ၵူၺ်းၵႃႈႁဵတ်းသင်လႄႈ SSPP ၼႆႉ တိုၵ်ႉၵၢၼ်းမိူၼ်တဝ်ႇ ယူႇတီႈၵဝ်ႇ ဢမ်ႇမေႃတိုင်ႈ ဢမ်ႇမေႃၶိုၼ်ႈသေပွၵ်ႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၼႃႈတီႈၵူဝ်းၵၢင်ႉ MNDAA 30 ပီပၢႆ ၼႂ်းၼႃႈတီႈၶဝ်ၸိူဝ်းၼႆႉ ပဵၼ်တိုၵ်းၸၼ်ႉသုင် သီႇႁႃႈၸၼ်ႉ ႁူၵ်းၸၼ်ႉ ၸိူဝ်းၼႆႉၵေႃႈမီး။ ႁဵတ်းသင်လႄႈ ပၢႆးမၢၵ်ႈမီးပိူၼ်ႈ ႁဵတ်းၸိူင်ႉႁိုဝ်လႄႈ ပိူၼ်ႈမၢၵ်ႈမီးလႃႇ။ ပိူၼ်ႈမီးၵူၼ်းလူင်ၽူႈဢွၼ်ႁူဝ် ဢမ်ႇၸႂ်ႈပဵၼ်ၶီႈၶႃႈ ဢမ်ႇၸႂ်ႈသိုၵ်းၵိၼ်ၸၢင်ႈ ၶႂ်ႈလႆႈၼႃႈတီႈဢုပ်ႉပိူင်ႇသေ ၼင်ႇႁိုဝ်ၵူၼ်းမိူင်းတေလႆႈၵတ်းၵတ်းယဵၼ်ယဵၼ် ၼင်ႇႁိုဝ်ၵူၼ်းမိူင်းတေလႆႈလွတ်ႈၽေးၶဵၼ်ၼၼ်ႉၼႆ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝႃႉ UWSA လႄႈ ၼႂ်းၼႃႈတီႈၵူဝ်းၵၢင်ႉ MNDAA ၼႆႉ ပေႃးဢဝ်တၢင်းလီဝႃႈၼႆ ၼႂ်းၼႃႈတီႈၵူဝ်းၵၢင်ႉ MNDAA ၼႆႉ တေလီၵႂႃႇၼႂ်းၼႃႈတီႈ UWSA ဢိတ်းၼိုင်ႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၼႆႉ မၼ်းလီၸိူင်ႉႁိုဝ်လႃႇၼႆ ၶဝ်ၸိူဝ်းၼႆႉ တေႁဵတ်းပၢႆးမၢၵ်ႈမီး ပၢႆးမၢၵ်ႈမီး ဢၼ်ၶဝ်မႃးလူႉၵွႆၵမ်းၼႆႉၼႆႉ တေလူႉၵွႆယွၼ်ႉၸုမ်းၵျႃးၽႅၼ်ႉ ဢၼ်ႁဵတ်းလွင်ႈၵၢၼ်ၵျေႃးလႅၼ်ၵိၼ်ငိုၼ်း လႄႈ လွၵ်ႇဢဝ်ၵူၼ်းထႆး မိူဝ်းတီႈလဝ်ႉၵႆႇၼၼ်ႉ ဢၼ်ၼႆႉပဵၼ်လွင်ႈတၢင်းဢၼ် သိုၵ်းၵူဝ်းၵၢင်ႉၶဝ် လႆႈထူပ်းတၢင်းယၢပ်ႇၽိုတ်ႇ လွင်ႈသိုၵ်းမၢၼ်ႈပိုတ်ႇပၢင်တိုၵ်းၸူးလႄႈ လႆႈလူႉသုမ်းၵႂႃႇၵမ်းၼိုင်ႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈ ၼႂ်းၼႃႈတီႈ TNLA ၵုမ်းၵမ် ၶၢဝ်းတၢင်း 20 ပီပၢႆ ၼႂ်းၶၢဝ်းတၢင်း 20 ပီပၢႆၼႆႉ ၼႂ်းၼႃႈတီႈ TNLA ၼႆႉ ၵႂၢင်ႈၵႆၵႂႃႇ SSPP တႄႉတႄႉ လႆႈတမ်းဝၢင်းမူႇပိူင် ၼမ်သေ SSPP တႄႉတႄႉ။ ႁဵတ်းသင်လႄႈ ၶဝ်တင်ႈတပ်ႉသိုၵ်းမႃး ၶၢဝ်းတၢင်းၵႃႈၼႆႉ ႁႅင်းသိုၵ်းၶဝ်ၼမ်တၢၼ်ႇၼၼ်ႉ ၶဝ်မီးၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇႁႃႉ၊ ဢမ်ႇၼၼ် ၶဝ်မီးၽူႈဢွၼ်ႁူဝ် ဢမ်ႇၸႂ်ႈၵူၼ်းတၢင်ႇၸၢဝ်းၶိူဝ်းႁႃႉ၊ ဢမ်ႇၼၼ် ၵူၼ်းတၢင်ႇၸၢဝ်းၶိူဝ်းၼၼ်ႉ ႁဵတ်းသိုၵ်းၶဝ်လႆႈ ၵူၺ်းၵႃႈ တေဢမ်ႇပၼ်မီးၸၼ်ႉႁႃႉ။ ႁဝ်းၶႃႈလူဝ်ႇလႆႈၶိုၼ်းမႃးထတ်းတူၺ်းလွင်ႈၼႆႉၶႃႈၼႃႈ။ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းလွင်ႈၼႆႉယဝ်ႉၼႆ ၶိုၼ်းမႃးထတ်းတူၺ်း ၼႂ်းသီႇၼႃႈတီႈ ဢၼ်ၵဝ်ၶႃႈလၢတ်ႈမႃးၼႆႉ ၼႂ်းသီႇၼႃႈတီႈ ဢၼ်ၵဝ်ၶႃႈလၢတ်ႈမႃးၼႆႉ ပေႃးၼႆၸိုင် ၼႂ်းၼႃႈတီႈဝႃႉ UWSA ႁိူဝ်ႈႁိူင်း၊ ၼႂ်းၼႃႈတီႈၵူဝ်းၵၢင်ႉ MNDAA ႁိူဝ်ႈႁိူင်း၊ ၼႂ်းၼႃႈတီႈ TNLA လွႆ ဢၼ်ၼႆႉၵေႃႈ လိူမ်ႈတေႁိူဝ်ႈႁိူင်း။ ပေႃးႁဝ်းၶိုၼ်းမႃးတူၺ်း လွင်ႈၶီႇလဵၵ်းတဵၵ်းတဵင်လႄႈ ဢမ်ႇႁိူဝ်ႈႁိူင်းၼႆႉ သမ်ႉပဵၼ်ၼႂ်းၼႃႈတီႈ SSPP ၵုမ်းၵမ်တင်းမူတ်းတင်းသဵင်ႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ မိူင်းယႆ တၢင်ႉယၢၼ်း၊ တၢင်ႉယၢၼ်းၼၼ်ႉ ႁဝ်းတတ်းဢွၵ်ႇၵႂႃႇပႆ။ မိူင်းယႆၼႆႉ ႁဝ်းဝႃႈ ၼႂ်းၵၢင်မိူင်းၼၼ်ႉ ပဵၼ် SSPP ယူႇဝႆႉ၊ ၸွမ်းႁိမ်းႁွမ်းသမ်ႉ ပဵၼ်ဝႃႉ UWSA ယူႇဝႆႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႂ်းၼႃႈတီႈ SSPP ၵုမ်းၵမ်ၼႆႉ ႁဵတ်းသင်လႄႈ ၵမ်းၵႂႃႇပၢတ်ႇၶဝ်ႈဢႃႈ ၵမ်းၵႂႃႇပုမ်ၶဝ်ႈဢႃႈ ၵမ်းၵႂႃႇႁဵတ်းတၢင်းဝႃႈ တၢင်းႁဵတ်းတပ်ႉသိုၵ်း SSPP ႁဝ်းၶႃႈ လူဝ်ႇလႆႈႁဵတ်းၸိူင်ႉၼႆၵေႃႈၶႃႈႁႃႉ။ လူဝ်ႇလႆႈၵဵပ်းၶွၼ်ႇ လူဝ်ႇလႆႈယွၼ်းငိုၼ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၵေႃႈၶႃႈႁႃႉ။ ဢၼ်ၼႆႉ ၶႂ်ႈယွၼ်းထၢမ်ၼႆၶႃႈၼေႃႈ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ ပိူင်ပဵၼ်ဢၼ်ၼႆႉၼႆႉ ပိူၼ်ႈႁဵတ်းၸိူင်ႉႁိုဝ်လႄႈ ပိူၼ်ႈၶိုၼ်ႈယႂ်ႇ။ ႁဝ်းမႃးတႅၵ်ႈၼိူင်းၵၼ်တူၺ်း တင်း SSPP လႄႈ ၸုမ်းၸၢဝ်းၶိူဝ်းၼႆႉ ၽႂ်လႅတ်းသေၽႂ် ၽႂ်ငိူဝ်ႈသေၽႂ်။ ပေႃးႁဝ်းမႃးလၢတ်ႈဝႃႈ SSPP ၼႆႉ ဢဝ်ပိူၼ်ႈမႃးႁဵတ်းၽူႈဢွၼ်ႁူဝ်လႄႈ ဢမ်ႇၸၢင်ႈတိုင်ႈၶိုၼ်ႈၼႃႈလႆႈ။ ပေႃးပဵၼ်တႆး ၵူၼ်းမီးပၢႆးပိင်ႇၺႃႇ လုၵ်ႈဢွၼ်ႇလႅတ်းသႅဝ်း တေႁႃတၢင်းၽိတ်းသေ ပၼ်တၢမ်ႇတၢႆပႅတ်ႈၵမ်းသိုဝ်ႈ။ ဢၼ်ၼႆႉ ထုၵ်ႇႁႃႉၽိတ်းၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈထတ်းတူၺ်း ၸွမ်းၼင်ႇပိူင်ပဵၼ် ဢၼ်လႆႈႁၼ်မႃးၸိူဝ်းၼႆႉ ၵူၼ်းလႅတ်းၵူၼ်းသႅဝ်း ဢၼ်ဢသၢၵ်ႈ 20 ပၢႆႁေ မီးပၢႆးဝူၼ်ႉ တႃႇတေၵႃႉၶၢႆ တႃႇတေႁႃလွၵ်းလၢႆးပၢႆးမၢၵ်ႈမီး ပုၼ်ႈတႃႇမုၵ်ႉၸုမ်းလႄႈ တူဝ်ၸဝ်ႈၵဝ်ႇၼၼ်ႉ ၶႃႈႁဝ်းလႆႈႁၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ပၼ်တၢမ်ႇတၢႆသွင်ၵေႃႉ ပႃးယၢတ်ႈၵဝ် ပႃးပီႈၼွင်ႉၵဝ်ၶႃႈၼိုင်ႈၵေႃႉ သဵတ်ႈလၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇလိူဝ်လႄႈ ဢႃႇမိင်ႉ ၽူႈမိူၵ်ႈမႆႈ ဢၼ်လႆႈၸီႉသင်ႇလူင်းမႃး ႁႅမ်တၢႆပႅတ်ႈလၢၼ်ၶႃႈၼၼ်ႉၵေႃႉၼိုင်ႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈၶိုၼ်းမႃးဢၢၼ်ႇၽတ်းၶေႃႈၼႄၸိူင်ႉၼႆယဝ်ႉၼႆ သူၸဝ်ႈဝူၼ်ႉဝႃႈ မၼ်းလီၸဵပ်းၸႂ်ႁႃႉ ဢမ်ႇလီၸဵပ်းၸႂ်ၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ၵူၺ်းၵႃႈ ဢၼ်ၶဝ်ႁႅမ်တၢႆၼၼ်ႉ ၵဝ်ၼႄဝႃႈ မၼ်းလၵ်ႉဢဝ်ၵွင်ႈၵႂႃႇၶၢႆၼႆသေ ဢမ်ႇၸၢင်ႈႁႃတၢင်းၽိတ်းသင် ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇဢသၢၵ်ႈတိုၵ်ႉလႆႈ 18 ၵူၺ်း မီးပၢႆးဝူၼ်ႉတႃႇတေၵႃႉၶၢႆ လွၵ်းလၢႆးပၢႆးမၢၵ်ႈမီး ဢၼ်ၼၼ်ႉဢၼ်ၼႆႉ ဢၼ်ဢမ်ႇၵျိူၵ်ႈၼၼ်ႉ တေမီးယူႇသွင်ၵေႃႉ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ၶႃႈႁဝ်းတိုၵ်ႉၸွပ်ႇသွၵ်ႈတူၺ်းယူႇ ဝႃႈပဵၼ်မၼ်းတႄႉႁႃႉ ဢမ်ႇၸႂ်ႈတႄႉႁႃႉ ဢၢႆႈသွင်ၵေႃႉၼၼ်ႉ။ ပေႃးၶႃႈႁဝ်းလႆႈလွင်ႈတႅၵ်ႇလႅင်းယဝ်ႉ ၶႃႈႁဝ်းတေမႃးလၢတ်ႈၼႄထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈဢွၼ်ႇမွၵ်ႈၼႆႉ မၼ်းတိုၵ်ႉၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈလႄႇ ၶႃႈႁဝ်းၵေႃႈပွင်ႇၸႂ်ယူႇ။ ၵူၺ်းၵႃႈ မၼ်းလႅတ်းပူၼ်ႉတီႈၼႃႇလႄႈ ၵူၼ်းလူင်ဢၢႆႈဢွၵ်းတိုၼ်ႈသွင်ၵေႃႉၼႆႉ ဢမ်ႇၵျိူၵ်ႈမၼ်းႁေ ၸင်ႇႁႃတၢင်းၽိတ်းႁေ တီႉမတ်ႉပၼ်တၢမ်ႇတၢႆမၼ်းၼၼ်ႉၶႃႈယဝ်ႉ။ ၸႂ်ႈတႄႉဢမ်ႇၸႂ်ႈတႄႉၼႆ ပႂ်ႉတူၺ်းၶႃႈ။ ဢၼ်ႁဝ်းလႆႈႁၼ်ပူၼ်ႉမႃးၼၼ်ႉတႄႉ ပဵၼ်လွင်ႈတႄႉၶႃႈလူး။ တေဝႃႈၸိူင်ႉႁိုဝ်ၶႃႈလႃႇ။ ပဵၼ်လွင်ႈတႄႉၶႃႈလူး ႁမ်ႉတေဝႃႈၸိူင်ႉႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမႃးတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ယွၼ်းၼွမ်းၶႃႈၼေႃႈ မိူဝ်ႈၼႂ်းဝၼ်းထီႉ 12 1 လိူၼ် ပီ 2026 ၼၼ်ႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းလွႆ TNLA ၼႄၽၢင်ႁၢင်ႈသိုၵ်း ၼႄ ၵႃးၵၢပ်ႇလဵၵ်း ၵွင်ႈယိုဝ်းၶိူင်ႈမိၼ် ၵွင်ႈယိုဝ်းႁိူဝ်းမိၼ် ၵွင်ႈလူင် ႁွင်ႈဝိတ်ႉၸႃႇ ၼႂ်းဝၼ်းလုၵ်ႉၽိုၼ်ႉတဢၢင်း 12 1 လိူၼ် ပီ 2026 ၶိူဝ်းလိူၼ် ဝၼ်းထီႉ 12 1 လိူၼ် ပီ 2026 ၼႆႉၼၼ်ႉ တူၵ်းမႅၼ်ႈဝၼ်း ဢၼ်ၸၢဝ်းၶိူဝ်းတဢၢင်း ၵမ်ၵွင်ႈလုၵ်ႉၽိုၼ်ႉမႃး ၶွပ်ႈၶူပ်ႇတဵမ် 63 ပီသေ TNLA လႆႈၼႄၽၢင်ႁၢင်ႈသိုၵ်း ၵူၺ်းဢမ်ႇၵႃး လႆႈတေႃႉဢဝ်ပႃး ၶိူင်ႈၵွင်ႈၵၢင်ႇ ဢၼ်ယိုဝ်းသိမ်းလႆႈတီႈတပ်ႉသိုၵ်းမၢၼ်ႈ မိူၼ်ၵႃးၵၢပ်ႇလဵၵ်း ၶိူင်ႈယိုဝ်းႁိူဝ်းမိၼ် ၵွင်ႈလူင်ႁွင်ႈဝိတ်ႉၸႃႇ ၸိူဝ်းၼႆႉ မႃးပိုတ်ႇၼႄပႃးသေ ၶိုၵ်ႉၶၵ်ႉ သမ်ႉပေႃးၵိုၼ်း ဢိုၵ်းဢိုၵ်းဝႆႉၼႆယဝ်ႉ။ ဝၼ်းလုၵ်ႉၽိုၼ်ႉတဢၢင်းၼႆႉ လႆႈၸတ်းႁဵတ်းၵႂႃႇ တီႈၼႂ်းပၢင်လဵၼ်ႈမၢၵ်ႇၼင် ၼႂ်းဝဵင်းမၢၼ်ႈတူင်ႇ ၼႃႈလိၼ်ၽွင်းငမ်းတဢၢင်းၼၼ်ႉသေ TNLA လႆႈဢဝ်ဢဵၼ်ႁႅင်းသိုၵ်း 1000 ၵေႃႉပၢႆ ၶဝ်ႈႁူမ်ႈၼႄၽၢင်ႁၢင်ႈသိုၵ်း ဢၼ်ပႃးၵွင်ႈယိုဝ်းႁိူဝ်းမိၼ် လႄႈ ၵႃးၵၢပ်ႇလဵၵ်း ၶိူင်ႈၶိုတ်းၵၢပ်ႈၶိုတ်းပၢၼ် ၸိူဝ်းၼႆႉသေ မီးပႃးတင်းၸုမ်းတပ်ႉသိုၵ်းဢူၺ်းလီ PSLF TNLA ၵမ်ႈၽွင်ႈၵေႃႈ လႆႈၶဝ်ႈႁူမ်ႈသေ ဢမ်ႇၵႃး ၸၢဝ်းတဢၢင်းလႄႈ လၢႆၸၢဝ်းၶိူဝ်း လၢႆၸၢဝ်းၶိူဝ်း မိူင်းၼႂ်းၼႃႈလိၼ် ဢၼ် TNLA ၵုမ်းၵမ်ဝႆႉၼၼ်ႉၵေႃႈ ၶိုၼ်ႈႁွတ်ႈ ၶဝ်ႈႁူမ်ႈၸွမ်း ဝၼ်းလုၵ်ႉၽိုၼ်ႉတဢၢင်း ၼပ်ႉႁူဝ်ႁဵင်မၼ်း ၼႆယူႇယဝ်ႉ။ ၼွၵ်ႈသေၼႆႉၵေႃႈ ဢၼ်ပဵၼ်ၽူႈၼမ်းသုင်သုတ်း PSLF TNLA ၸွမ်သိုၵ်းလူင် တႃႇဢၢႆႇၽူင်း ၵႅမ်ႁူဝ်ပဝ်ႈၼိုင်ႈ တႃႇၸွၵ်ႉၵျႃး ၵႅမ်ႁူဝ်ပဝ်ႈသွင် ၸွမ်သိုၵ်းလူင် တႃႉၶူႇလၢၼ်း ၽူႈၼမ်းၼႂ်းၵူႈလွင်ႈလွင်ႈ တႃႇၽူင်းၵျေႃႇလႄႈ ၽူႈၵွၼ်းတပ်ႉသိုၵ်း ၸွမ်သိုၵ်းလူင် တႃႉႁူဝ်ပၢၼ်ႉ ၸိူဝ်းၼႆႉၵေႃႈ ၶိုၼ်ႈႁွတ်ႈ ၶဝ်ႈႁူမ်ႈၸွမ်း ၼႂ်းဝၼ်းပၢင်ပွႆးလုၵ်ႉၽိုၼ်ႉ တဢၢင်း ၼႆယူႇယဝ်ႉ။ ႁူဝ်ပဝ်ႈ PSLF TNLA ၸွမ်သိုၵ်းလူင် တႃႉဢၢႆၽူင်း မွၵ်ႇလၢတ်ႈၶေႃႈၵႂၢမ်း ၼႂ်းဝၼ်းလုၵ်ႉၽိုၼ်ႉၼၼ်ႉဝႃႈ ၸၢဝ်းၶိူဝ်းၼႂ်းမိူင်းႁဝ်းၼႆႉ လႆႈယူႇပႃႈတႂ်ႈလူင်ပွင်ၸိုင်ႈ ၸဝ်ႈဢမ်ႇၼၢတ်ႈသိုၵ်းမႃး 70 ပီပၢႆ လႆႈၶၢမ်ႇတၢင်း ၶီႇၼဵၵ်းတဵၵ်းတဵင်မႃးလႄႈ ၸၢဝ်းၶိူဝ်းႁဝ်းၼင်ႇၵၼ် လူင်လိုမ်းပႅတ်ႈလွင်ႈ တႃႇတေမိုတ်ႈၵိုဝ်းယူႇမေႃၽေႃးၵႂၢမ်းၵၼ်ၼၼ်ႉယဝ်ႉ။ ၼႂ်းၼႃႈလိၼ်ၽွင်းငမ်း TNLA ႁဝ်းၼႆႉ ဢၼ်မီး ယွၼ်းၼွမ်းၶႃႈ ဢၼ်ၵႃႈမီးၸၢဝ်းၶိူဝ်းတဢၢင်းႁဝ်း ဢမ်ႇၵႃး မီးပႃးလၢႆၸၢဝ်းၶိူဝ်းလႄႈ တေဢဝ်ၼႆႉၵႂႃႇမိူဝ်းၼႃႈ ၸၢဝ်းတဢၢင်း ၶၢင် တႆး မၢၼ်ႈ ၵေႃးလၶ လီႇသေႃး လီႇသူႇ ၵူဝ်းၵၢင်ႉ ဢၼ်မီးယူႇၼႂ်း ၼႃႈလိၼ်ၽွင်းငမ်းႁဝ်းၼႆႉ ႁႂ်ႈမေႃမီးမႅတ်ႉတႃႇ တေႃႇၵၼ် ႁႂ်ႈမေႃၼပ်ႉယမ်ၵၼ်သေ ယူႇသဝ်းႁူမ်ႈၸွမ်းၵၼ်ၵႂႃႇ ဝႃႈၼႆ။ ၼႂ်းဝၼ်းလုၵ်ႉၽိုၼ်ႉတဢၢင်း ဝၼ်းမိူဝ်ႈၼႆႉ မီးၸုမ်းဢူၺ်းလီ မိူၼ်ၼင်ႇ တပ်ႉသိုၵ်းရၶႅင်ႇ AA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ဢိၵ်ႇပႃး ၸုမ်းပျူႇႁႃႇမိူင်းၵုတ်ႈ၊ ၸုမ်း PDF ဝဵင်းလိူဝ်ႇ၊ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA လႄႈ ၶွင်ႇသီႇၸႄႈမိူင်းတဢၢင်း TLC ဢိၵ်ႇတင်း တပ်ႉသိုၵ်းလုၵ်ႉၽိုၼ်ႉဢူၺ်းလီ တၢင်ႇၸိူဝ်းၵေႃႈ လႆႈယိုၼ်ႈၽိုၼ်လိၵ်ႈၶေႃႈၵႂၢမ်း ဢဝ်ၵုင်ႇမုၼ်ၸွမ်းၼႆယဝ်ႉ။ မိူဝ်ႈ 1963 လိူၼ်ၸၼ်ႇဝႃႇရီႇ 12 ဝၼ်းၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈပလွင် PNF တႄႇပိုတ်ႇပၢင်ၵၢၼ်လုၵ်ႉၽိုၼ်ႉတဢၢင်းမႃးသေ လိူၼ်ၸၼ်ႇဝႃႇရီႇ 12 ဝၼ်း မိူဝ်ႈၼႆႉ ၶွပ်ႈၶူပ်ႇတဵမ် 63 ပီယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 20 ယွၼ်းၼွမ်းၶႃႈ ၼႂ်းဝၼ်းထီႉ 12 1 လိူၼ် ပီ 2025 ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၸွမ်းၼင်ႇပိူင်ပဵၼ် ဢၼ်မိူဝ်ႈလဵဝ်ၼႆႉၼႆႉ ႁဝ်းၶႃႈလႆႈႁၼ် လႆႈထွမ်ႇ လႆႈငိၼ်းၵႂႃႇယဝ်ႉ။ ပိူင်ပဵၼ်ၸိူဝ်းၼႆႉ ႁဝ်းၶႃႈမႃးတူၺ်းၼႂ်းတပ်ႉသိုၵ်း SSPP ႁဝ်းၶႃႈ တွင်ႈလီဢၢႆပိူၼ်ႈၶႃႈ ၸဝ်ႈၶဝ်။ လၢႆးၵၢၼ်လုၵ်ႉၽိုၼ်ႉသူၸဝ်ႈလႄႈ လၢႆးၵၢၼ်လုၵ်ႉၽိုၼ်ႉၸၢဝ်းၶိူဝ်းပိူၼ်ႈၼၼ်ႉ တွင်ႈမၼ်းပိူင်ႈၵၼ်ၶႃႈ ၸဝ်ႈၶဝ်။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇထၢမ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်းၶႃႈၼၼ်ႉ လၢတ်ႈယဝ်ႉၼႆ သူၸဝ်ႈဢမ်ႇႁူႉတီႈပွင်ႇမၼ်း။ ၵူၼ်းမိူင်းတုၵ်းယွၼ်းၵေႃႈ သမ်ႉပၢႆၼႄဝႃႈ ၵူၼ်းမိူင်းပဵၼ်ၸႂ်ၸုမ်း RCSS ၼႆသေ လႃႇပေႃႉ လႃႇႁိုတ်းႁၢတ်ႇၸၢတ်ႈၸိတ်ႉသႂ် ၸႃႉၶဝ်ၸိူဝ်းၼၼ်ႉသေ ၼင်ႇႁိုဝ်ၶဝ်တေၵူဝ်လႄႈ ဢမ်ႇႁတ်းလၢတ်ႈလွင်ႈမိူၵ်ႈသူၼၼ်ႉ။ မိူဝ်ႈလဵဝ်ၼႆႉ ပိူၼ်ႈဢၢၼ်းၵႅတ်ႇဢဝ်ၸုမ်းၵျႃႉၽႅၼ်ႉ မႃးယူႇၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇ တင်းမူတ်းတင်းသဵင်ႈသေ တေဢၢၼ်းဝႅင်းလွမ်ႉဢဝ် ႁႂ်ႈလႆႈၵူၼ်းလူင်ၽူႈဢွၼ်ႁူဝ် SSPP ဢၼ်တိုၵ်ႉဢမ်ႇၶႂ်ႈထွမ်ႇၶေႃႈၸီႉသင်ႇ ၸဝ်ႈၸေႃးမိူင်းၼၼ်ႉယူႇၼႆ။ ဢၼ်ၼႆႉ သူၸဝ်ႈယုမ်ႇၵေႃႈဢမ်ႇ ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈၸၢႆးဝၼ်းၵေႃႈ ဢမ်ႇၸၢင်ႈၵႂႃႇတဵၵ်း မိပ်ႇၶေႃးသူၸဝ်ႈ ႁႂ်ႈမႃးယုမ်ႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႆႉ မီးယူႇလၢႆၸဝ်ႈၶႃႈ ဢၼ်ၶတ်းၶႂၢင်လႄႈ ဢမ်ႇၶႂ်ႈႁဵတ်းၸွမ်းၼင်ႇ ၶေႃႈၸီႉသင်ႇ ၸဝ်ႈၸေႃးမိူင်းၼၼ်ႉ မီးလၢႆၵေႃႉၶႃႈ။ ၵူၺ်းၵႃႈ ဢၼ်ဢမ်ႇတေဢမ်ႇၺႃးၵိၼ်ၼၼ်ႉၼႆႉ ၸၢႆးၽူင်းႁၢၼ် သရေႃးမေႃႇတေႃႇ ၸဝ်ႈသိူဝ်ထႅၼ်ႈ ၸဝ်ႈၶိူဝ်းတႆး ယွၼ်းၼွမ်းၶႃႈၼေႃႈ ၸဝ်ႈယၢမ်းၶႃႈၼႃႇ ဢၼ်ထဝ်ႈထဝ်ႈ ႁူဝ်လွၵ်းလွၵ်းၵၼ်ၶႃႈၼေႃႈ ၶႃႈၵေႃႈ ပေႃးႁူႉၸၵ်းၸိုဝ်ႈလီၶႃႈ။ ၵေႃႈၼၼ် ဢၼ်ၼႆႉတႄႉ တိုၼ်းၶႂ်ႈႁူမ်ႈတႆးၶႃႈ။ ဢၼ်ၸႂ်ႉမႃႇၼ တေႃးသသေ ၶၢမ်ႇယူႇပႃႈတႂ်ႈၽႃႇတိၼ်ပိူၼ်ႈႁေ တႃႇတေယိုဝ်း RCSS ၼၼ်ႉ ၽွမ်ႉတူဝ်တၼ်းတႃႇသေႇ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ် ယုမ်ႇၵေႃႈယုမ်ႇ ဢမ်ႇယုမ်ႇၶဝ်ၵေႃႈ ဢမ်ႇသင်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်လမ်ႇလွင်ႈ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လီလႆႈႁူႉတႄႉတႄႉၶႃႈ။ မီးၶႃႈ ဢၼ်ၶႂ်ႈပဵၼ်ၸႂ်ၽၢႆႇ RCSS ၵေႃႈမီး၊ ဢၼ်ဢမ်ႇၶႂ်ႈပဵၼ်ၸႂ် RCSS ၵေႃႈမီးၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တေလႆႈတၢႆ ဢၼ်တၢင်းပိူၼ်ႈသမ်ႉ တေပဵၼ်ၸဝ်ႈသူႉလူမ်းလူင်ၶႃႈ။ ၸဝ်ႈသူႉလူမ်းလူင်ၼႆႉၼႆႉ တေပဵၼ်ၽႂ်ဢဝ်တၢႆ။ ၵွပ်ႈပိူဝ်ႈဝႃႈ မၼ်းၵႆႉလႅၼ်ႈၶဝ်ႈမႃးၽၢႆႇ RCSS ၼႃႇ ၵမ်းလိုၼ်းသုတ်းမႃးၵေႃႈ တေလႆႈၺႃးပဵၼ်ၽၢၼ်းႁိုဝ် မူပႃႇ မူထိူၼ်ႇတႄႉ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ လွမ်လွမ် လၵ်ႉမႆႈၸႂ်ၸွမ်း ၸဝ်ႈသူႉလူမ်းလူင်ႁဝ်းၶႃႈယူႇ ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ SSPP ႁဝ်းၶႃႈ တမ်းဝၢင်းမႃးၵူၺ်း ဢမ်ႇၸႂ်ႈၵူၼ်းမိူင်းတမ်းဝၢင်းပၼ်သူၸဝ်ႈ။ ၵူၺ်းၵႃႈ ဢၼ်ပိူင်သူမႃးတမ်းဝၢင်းပၼ်ၵူၼ်းမိူင်းၼၼ်ႉ လွင်ႈၶီႇၼဵၵ်းတဵၵ်းတဵင်ၼၼ်ႉ လူတ်းလူင်းလႆႈၵေႃႈ လူတ်းလူင်းၶႃႈၼႃႇ။ ဢၼ်ၼႆႉၵေႃႈ ယွၼ်ႉတၢင်းႁၼ်ၸႂ်သူၸဝ်ႈ လွင်ႈတၢင်းမႅတ်ႉတႃႇသူၸဝ်ႈဢိတ်းၼိုင်ႈ။ ၵူၺ်းၵႃႈ ၵမ်းလဵၵ်ႉၵေႃႈဝႃႈ တေၽဝ်ပႅတ်ႈ၊ ၵမ်းယႂ်ႇၵေႃႈ တေၽင်ပႅတ်ႈၼႆၼၼ်ႉ ယႃႇပေႁႂ်ႈလႆႈယိၼ်းၶႃႈ ၸဝ်ႈၶဝ်။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။